ၼႂ်းဝၼ်းမိူဝ်ႈၼႆႉၵေႃႈ ထႅဝ်ထိုင်မႃးဝၼ်းထူၼ်ႈသီႇ ပီပုတ်ႉထသႃႇသၼႃႇ ၶဝ်ႈမႃးဝႃႈလႆႈယူႇ 2575 ဝၼ်းသႃႇ ပီလၢႆးသင်ႇၶႃႇ ၸုလသၵ်ႉၵရႃႇၸႃႇ ဝႃႈလႆႈ 1388 တူဝ်။ လိူၼ်ၵဝ်ႈ တုတိယ လႅမ်မႃးဝႃႈလႆႈယူႇ 6 ၶမ်ႈ။ ပီၶရိတ်ႉသၵ်ႉၵရၢတ်ႈ ဝၼ်းထီႉ 4 လိူၼ်ဢေႃးၵၢတ်ႉ ပီ 2026 ၼႂ်းပၢင်ၸၢင်ႈတိုဝ်း ပတိပတ်ႉထမ်း ဢၼတ်ႉတႃႇ ႁႃႁၼ်ယွတ်ႈထမ်း ဢၼတ်ႉတ ပွၵ်ႈၶမ်း ထူၼ်ႈ 18 တီႈဝတ်ႉဢၼတ်ႉတ ဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလွမ်ႈ လွႆသထုင်ႇ ဝဵင်းတႃႈၶီႈလဵၵ်း။ ၼႆႉၵေႃႈပဵၼ်တွၼ်ႈၵၢၼ်တီႈဢၼ်ႁဝ်းတေလႆႈမႃး ယၢင်ႈတၢင်းၶဝ်ႈၸူးၶႃႈၼိပ်ႉပၢၼ်ႇ ပၢႆၶိုၼ်ႈ 8 မူင်း တေႃႇထိုင် 10 မူင်း။ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈမႃးဝၼ်းယၢႆးထမ်ႇမ ၼႂ်းၽၢၵ်ႇၽႃႇသႃႇတႆး ထမ်းတႆးၶိုၼ်ႈ ၵေႃႈတေပဵၼ်ၶၢဝ်းယၢမ်း 2 ၸူဝ်ႈမူင်း တီႈဢၼ်ႁဝ်းတေလႆႈၽိုၵ်းတႃႇတေဝႆႉဝၢင်းတူဝ် ၽိုၵ်းတႃႇတေဝႆႉဝၢင်းၸႂ်။ ၵေႃႈ ဢွၼ်တၢင်းသုတ်းၵေႃႈ ၶေႃၸရိူၼ်းသုၵ်းၸရိူၼ်းထမ်း ၸုင်ႇမီးၵႄႈၽြႃး ၽိၵ်ႉၶု သႃႇမၼဵၼ်း လႄႈ ဢုပႃႇသၵ ဢုပႃႇသိၵႃႇ ၽူႈလႆႈၸရိူၼ်း ရုင်ႈရိူင်း ၼႂ်းထမ်ႇမ လႆႈပွင်ႇၸႅင်ႈလႅင်းၸႂ် ၼႂ်းထမ်ႇမ ႁွင်ႉဝႃႈ ၸရိူၼ်းရုင်ႈရိူင်း ၼႂ်းတူဝ်လႄႈၼႂ်းၸႂ်။ ႁႂ်ႈႁဝ်းပေႃးမေႃဝႆႉဝၢင်းတူဝ်လႄႈ မေႃဝႆႉဝၢင်းၸႂ်။ ပေႃးၸိူင်ႉၼၼ် ဢွၼ်တၢင်းသုတ်းတႄႉၼႆႉၵေႃႈ ႁဝ်းၼင်ႈၶႃၵႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈၵေႃႈ ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ မိုဝ်းသွင်ၶွၼ် တင်ႈဝႆႉၼိူဝ်တၵ်းႁဝ်းၼႆႉ ပေႃးယဝ်ႉၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေယွၼ်ႇယၢၼ်တူဝ်ပူၼ်ႉတီႈ၊ ယဝ်ႉၵေႃႈ ယႃႇပေၶဵင်ႇပူၼ်ႉတီႈ။ ပေႃးဝႃႈႁဝ်းၶဵင်ႇပူၼ်ႉ တူဝ်ၶဵင်ႇၵေႃႈၸႂ်ၶဵင်ႇ၊ တူဝ်ၶႅင်ၵေႃႈၸႂ်ၶႅင်။ ပေႃးႁဝ်းယွၼ်ႇယၢၼ်ပူၼ်ႉတီႈၼႆႉၵေႃႈ တူဝ်ယၢၼ်ၼႆႉၵေႃႈၸႂ်ယၢၼ်။ ပေႃးႁဝ်းယွၼ်ႇယၢၼ်ပူၼ်ႉတီႈၵေႃႈ မၼ်းတေၶႂ်ႈလပ်းၶႂ်ႈၼွၼ်း တေသုတ်းလပ်းသုတ်းၼွၼ်း။ ပေႃးဝႃႈႁဝ်းၶဵင်ႇပူၼ်ႉတီႈၼႆႉၵေႃႈ မၼ်းၸင်ႇႁဵတ်းႁႂ်ႈႁဝ်းၵၼ်ႈသၼ်ႇ။ ၸင်ႇဝႃႈ မတ်ႉသိမပတိပတႃႇၼၼ်ႉၼႃႇ၊ မတ်ႉသိမပတိပတႃႇ၊ မတ်ႉသိမပတိပတႃႇၼၼ်ႉ ႁွင်ႉဝႃႈ ယႃႇပေၶဵင်ႇပူၼ်ႉတီႈ လႅဝ်ႉၵေႃႈ ယႃႇပေယွၼ်ႇယၢၼ်ပူၼ်ႉတီႈ။ ဢၼ်မၼ်းၶဵင်ႇပူၼ်ႉတီႈၼၼ်ႉ ပိူၼ်ႈႁွင်ႉဝႃႈ ဢဝ်သတိဢွၼ်ႁူဝ် ဢၼ်တီႈႁဝ်းယၢမ်ႈၽိုၵ်း လၢႆတီႈလၢႆတၢင်းမႃး၊ ဢဝ်သတိ ၸွမ်းႁူႉၸွမ်းႁၼ် ၸွမ်းတူၺ်း ဢၼ်တီႈဢၼ်ႁဝ်းယၢမ်ႈဢဝ်သတိ ဢွၼ်ႁူဝ်မႃးၼၼ်ႉ ပိူၼ်ႈႁွင်ႉဝႃႈၶဵင်ႇ။ မၼ်းမိူၼ်မၢၵ်ႇလေႃႉလႄႈ ဢၼ်မၼ်းၵိင်ႇၸွမ်းၵူၼ်ႈဝူဝ်းၼၼ်ႉ ႁွင်ႉဝႃႈၶဵင်ႇ။ ၵမ်းၼႆႉ ဢဝ်ပႆဢဝ်မႃး ၸဝ်ႈမၼ်းတေဢဝ်ပႆတၢင်းလႂ်ၵေႃႈဢမ်ႇႁူႉ၊ ဝူဝ်းတေလၢၵ်ႈပႆတၢင်းလႂ်ၵေႃႈဢမ်ႇႁူႉ။ မၼ်းသၢင်ႈထုၵ်ႇမႃးၼႆၵေႃႈ ၸင်ႇပႆတွၵ်ႇလုၵ်ႈတွၵ်ႇဢုင် တွၵ်ႇၶုင် ၼႃႇ။ ၸင်ႇဝႃႈ ပေႃးဢဝ်သတိဢွၼ်ႁူဝ်ပူၼ်ႉတီႈ မၼ်းၶဵင်ႇ။ ၵမ်းၼႆႉ ပေႃးဝႃႈယၢၼ်ပူၼ်ႉတီႈၼႆ သမ်ႉဢဝ်သမႃႇထိဢွၼ်ႁူဝ်။ မိူၼ်ၼင်ႇႁဝ်းၼင်ႈယူႇလႄႈ မၼ်းမႃးႁႃႁဝ်းယဝ်ႉ ဢၼ်ၸဵပ်းလႄႈသင် ဢၼ်ၸႂ်ပိဝ်လႄႈသင် ၸိူဝ်းၼႆႉ ၵူၺ်းၵႃႈ ႁဝ်းၵေႃႈသမ်ႉတူၺ်းမၼ်း၊ မၼ်းမႃးၵေႃႈ တဵတ်ႈဝႆႉလႄႈ မိူၼ်ၼင်ႇႁၼ်မၼ်းဝႆႉ။ ဢၼ်ၼႆႉ ပွင်ႇဝႃႈ ဢဝ်သမႃႇထိဢွၼ်ႁူဝ်ဝႃႈ ပေႃးယူႇႁိုင်ႁိုင်ၼိမ်မႃး ယိၼ်းသဵင်တႂ်ႈသဵင်ၼိူဝ်မႃးၼႆၵေႃႈ မၼ်းၵေႃႈတွၵ်ႇၸႂ်ၼၼ်ႉ၊ မၼ်းၵေႃႈၶယိုၵ်ႉၶယိုၵ်ႉဢဝ်ၼၼ်ႉ။ မၢင်ပွၵ်ႈႁဝ်းၼင်ႈၼိမ်ဝႆႉ ယူႇယူႇဝႆႉလႄႈ ၶယိုၵ်ႉ တီႈၼႆႈ ယူႇယူႇလႄႈ ပေႃးသဵင်တႂ်ႈသဵင်ၼိူဝ် ပေႃးပဵၼ်မႃးၼႆၵေႃႈ ႁဝ်းၵေႃႈသမ်ႉတွၵ်ႇၸႂ်ၼၼ်ႉၼႃႇ ၼႆႁွင်ႉဝႃႈ သမႃႇထိ။ ဢၼ်ၼၼ်ႉ ယွၼ်ႇယၢၼ်ပူၼ်ႉဝႃႈၼၼ်ႉ ၵမ်းမိူၼ်ၼင်ႇႁဝ်းပႆၼွၼ်းလပ်းၼၼ်ႉၼႃႇ ပႆႁၼ်တႂ်ႈႁၼ်ၼိူဝ်ပႅတ်ႈ ၼၼ်ႉႁွင်ႉဝႃႈ ဢဝ်သမႃႇထိဢွၼ်ႁူဝ်ၼႃႇ။ မၸ်ႉၸျိမပတိပတႃႇၼၼ်ႉ ႁွင်ႉဝႃႈ သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼၼ်ႉ ဢမ်ႇယၢၼ်ပူၼ်ႉ လႄႈၵေႃႈ ဢမ်ႇၶဵင်ႇပူၼ်ႉ၊ ဢမ်ႇဢဝ်သတိဢွၼ်ႁူဝ်လႄႈ ဢမ်ႇဢဝ်သမႃႇထိဢွၼ်ႁူဝ်။ ဢဝ်သင်ဢွၼ်ႁူဝ်ၼႆႉ ဢဝ်ပၺ်ႇၺႃႇ ဢဝ်ပိင်ႇၺႃႇပၺ်ႇၺႃႇၼၼ်ႉၼႃႇ ဢွၼ်ႁူဝ်ၼႆႉ။ ၵွပ်ႈပိူဝ်ႈဝႃႈ ၼႂ်းဢရိယမၵ်ႉၵ မီးဢွင်ႈပႅတ်ႇၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ ပဵၼ်ပၺ်ႇၺႃႇၵမ်းလဵဝ်။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ တၢင်းႁၼ်ၸွပ်ႇ တၢင်းပိၸႃႇရၼႃႇၸွပ်ႇ။ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ၊ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႇ။ ၸွပ်ႇၼႆႉ ပွင်ႇဝႃႈ ဢၼ်ၸႂ်ႈ ဢၼ်တႄႉ ႁွင်ႉဝႃႈပဵၼ်ပၺ်ႇၺႃႇ။ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇၸႃႇ ဝႃႇၸႃႇၸွပ်ႇ၊ သမ်ႇမႃႇၵမ်ႇမၼ်ႇတႃႇ ၵၢၼ်ငၢၼ်းၸွပ်ႇ၊ သမ်ႇမႃႇဢႃႇၸီႇဝ ၵၢၼ်လဵင်ႉဢသၢၵ်ႈသၢႆၸႂ်ၸွပ်ႇ၊ သမ်ႇမႃႇဝႃႇယႃႇမ ၵႂၢမ်းပဵၼ်ၸွပ်ႇ၊ သမ်ႇမႃႇသတိ ၵႂၢမ်းရၼိုၵ်ႉၸွပ်ႇ၊ သမ်ႇမႃႇသမႃႇထိ ၵၢၼ်တင်ႈမၼ်ႈၸွပ်ႇ။ ၼႆႉပဵၼ်သဵၼ်ႈတၢင်းဢဵၵ်ႇ ပဵၼ်သဵၼ်ႈတၢင်းၸိၵ်းၸွမ် ၼႆႉႁွင်ႉပဵၼ်သဵၼ်ႈတၢင်းမၵ်ႉ ပဵၼ်သဵၼ်ႈတၢင်းမၵ်ႉ ႁွင်ႉၸရိူၼ်းမၵ်ႉ။ ၸရိူၼ်းမၵ်ႉၵေႃႈ ပွင်ႇဝႃႈ ႁဝ်းၽႄႈတိုၼ်း ႁဝ်းႁႂ်ႈမၵ်ႉၼၼ်ႉၼႃႇ မၼ်းၶိုၼ်ႈယႂ်ႇမႂ်ႇသုင်မႃး။ ၵွပ်ႈပိူဝ်ႈဝႃႈ သဵၼ်ႈတၢင်းမၵ်ႉၼႆႉ မၼ်းပဵၼ်သဵၼ်ႈတၢင်းႁဵတ်းၶွင်သုၶ ႁဵတ်းတႃႇတေလႆႈသုၶ တႃႇတေလႆႈၼိပ်ႉပၢၼ်ႇၼၼ်ႉ ပဵၼ်သဵၼ်ႈတၢင်းမၵ်ႉၼႃႇ။ ၼႃႇ ၸင်ႇဝႃႈ ဢဝ်ပၺ်ႇၺႃႇၶွင်ႁဝ်းၼၼ်ႉၼႃႇ သႂ်ႇဢွၼ်ႁူဝ်ပႆ။ ပေႃးၸိူင်ႉၼၼ်ၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ၊ ယႃႇပေဢဝ်ႁူၼိူဝ်ႉ တီႈဢၼ်မၼ်းမႃးယႃႉမႃးၵဝ်း မႃးၶဝ်ႈဢွၵ်ႇၶဝ်ႈၸႂ်ႁဝ်းၼၼ်ႉ။ သဵင်ၼၼ်ႉၼႃႇ ႁဝ်းဝႃႈ သဵင်တီႈပွၼ်ႈမႃးၼၼ်ႉၵေႃႈလီ၊ သဵင်မိူဝ်ႈလဵဝ်ၵေႃႈလီ၊ သဵင်ဢၼ်ယင်းပႆႇထိုင်မႃးတိူဝ်ႉၼၼ်ႉၵေႃႈလီ။ ယႃႇပေဢဝ်မႃးဝူၼ်ႉ၊ ယႃႇပေဝူၼ်ႉဝႃႈ တႃႇတေလၢတ်ႈ တႃႇတေထွမ်ႇ တီႈမၼ်းပဵၼ်ၽယူဝ်ႇၸၼ တီႈႁဵတ်းႁႂ်ႈႁဝ်းမီးၸႂ်ၶႂ်ႈလႆႈၶႂ်ႈပဵၼ် ၼၼ်ႉၼႆၵေႃႈ ႁဝ်းၵေႃႈ ႁဵင်းသဵင် ႁၢင်ႈတီႈဢၼ်ႁဝ်းလႆႈႁၼ်ယူႇၼၼ်ႉၵေႃႈ မိူၼ်ၵၼ်ၼႃႇ။ ႁၢင်ႈမိူဝ်ႈပွၼ်ႈမႃးလႄႈသင် ယူႇလႆႈ ပေႃးႁဝ်းမိုၼ်းတႃၼႆလႄႈ ႁဝ်းၵႆႉႁၼ်တႂ်ႈႁၼ်ၼိူဝ်ၼၼ်ႉၼႃႇ။ ယူႇလႆႈလႄႈ ပိူၼ်ႈၼင်ႈသမႃႇထိ ဢၼ်ဝႃႈၼၼ်ႉ ပိူၼ်ႈတေဢမ်ႇလႆႈမိုၼ်းတႃၼႃႇ။ ၼႂ်းဢရိယမၵ်ႉ မီးဢူင်ႇပႅတ်ႇၵေႃႈ မၼ်းတိုၼ်းဝႃႈဝႆႉ တေလႆႈယၢင်ႈၸွမ်းသဵၼ်ႈတၢင်း ဢဝ်ပၺ်ႇၺႃႇ ယဝ်ႉၵေႃႈ တေလႆႈဢဝ်သိၼ် တေလႆႈမီးသိၼ် တေလႆႈထိင်းတူဝ်ထိင်းၸႂ် ထိင်းတၢင်းဢူႈတၢင်းလၢတ်ႈတၢင်းၸႃ ၼႆႉႁွင်ႉဝႃႈပဵၼ်သိၼ်။ သမ်ႇမႃႇဝႃႇယႃႇမ ၼၼ်ႉၼႃႇ ပေႃးဝႃႈဢဝ်ပၺ်ႇၺႃႇၼမ်ယဝ်ႉ မီးသိၼ်ယဝ်ႉၼႆၵေႃႈ ႁဝ်းၵေႃႈတေလႆႈမီးဢထိထၢၼ်ၼၼ်ႉၼႃႇ။ သမ်ႇမႃႇဝႃႇယႃႇမၼၼ်ႉ တေလႆႈမီးၵႂၢမ်းပဵၼ်ၸွပ်ႇၼၼ်ႉ။ သမ်ႇမႃႇဝႃႇယႃႇမၼၼ်ႉ ႁွင်ႉဝႃႈဢထိထၢၼ်ဝႃႈ။ ဢထိထႃႇၼပႃႇရမီႇၼႆၵေႃႈဝႃႈ၊ ဝီႇရိယပႃႇရမီႇၼႆၵေႃႈဝႃႈ၊ ၼဵၵ်ႉၶမ်ႇမပႃႇရမီႇၵေႃႈဝႃႈ၊ ၶၼ်ႇတီႇပႃႇရမီႇၼႆၵေႃႈဝႃႈ။ ၼႂ်းတူဝ်ဝီႇရိယတူဝ်ၼႆႉ သမ်ႇမႃႇဝႃႇယႃႇမတူဝ်ၼႆႉ ၼႆႉ ၸင်ႇဝႃႈ ၼႂ်းၸုမ်း ၼႂ်းမုၵ်ႉၸုမ်းၶွင်သမႃႇထိၼၼ်ႉ မၼ်းမီးသၢမ်တူဝ်ၼႃႇ။ သမ်ႇမႃႇဝႃႇယႃႇမၼၼ်ႉ ၵႂၢမ်းပဵၼ်ၸွပ်ႇ၊ ၵႂၢမ်းပဵၼ်ၸွပ်ႇၼႆႉ ပွင်ႇဝႃႈ ဢထိထၢၼ်ၶွင်ႁဝ်း ၼႂ်းရယႃႉဝေႇလႃႇ 2 ၸူဝ်ႈမူင်းၼႆႉ ႁွင်ႉဝႃႈ ဢထိထၢၼ်မၼ်း ႁွင်ႉဝႃႈ သမ်ႇမႃႇဝႃႇယႃႇမဝႃႈၼႃႇ။ သမ်ႇမႃႇသတိၼႆႉၵေႃႈ ႁႂ်ႈႁဝ်းတိုၼ်ႇယူႇၵပ်းပၸ်ႉၸုပၼ်ႇၼႆႉ တီႈဢၼ်မၼ်းမီးတႄႉပဵၼ်တႄႉ။ ပေႃးဝႃႈႁဝ်းပႆၸဵၼ်းၸႃး တၢင်းလင်တၢင်းၼႃႈၼႆႉ ပွင်ႇဝႃႈႁဝ်းယင်းပႆႇတိုၼ်ႇတိူဝ်ႉ၊ တိုၵ်ႉၼွၼ်းလပ်းယူႇ၊ တိုၵ်ႉဝွတ်ႇ တိုၵ်ႉပဵၼ်ဢဝိၸ်ႉၸႃႇယူႇၼၼ်ႉၼႃႇ။ ၸင်ႇဝႃႈ ဢၼ်ႁဝ်းႁၼ်တႄႉမီးတႄႉ တီႈဢၼ်မၼ်းၽုတ်းပေႃႇတီႈတူဝ်ႁဝ်းၼၼ်ႉၵေႃႈလီ၊ တီႈဢၼ်မၼ်းပဵၼ်ယူႇတီႈၸႂ်ႁဝ်းၼၼ်ႉၵေႃႈလီ၊ တီႈပၸ်ႉၸုပၼ်ႇ တီႈမၼ်းပဵၼ်ယူႇမီးယူႇမိူဝ်ႈလဵဝ်ၼႆႉ တီႈဢၼ်ႁဝ်းႁၼ်ယူႇ ၸႅင်ႈၸႅင်ႈလႅင်းလႅင်း မိူဝ်ႈလဵဝ်ၼႆႉ ၼႆႉႁွင်ႉဝႃႈ သမ်ႇမႃႇသတိၼႆႉ ၵႂၢမ်းရၼိုၵ်ႉၸွပ်ႇ ရၼိုၵ်ႉ တီႈဢၼ်မၼ်းမီးတႄႉပဵၼ်တႄႉ။ ဢမ်ႇၸႂ်ႈပႆရၼိုၵ်ႉ တီႈဢၼ်မၼ်းမီးတႄႉပဵၼ်တႄႉ တီႈဢၼ်မၼ်းပူၼ်ႉပႆလႅဝ်ႉ တီႈဢၼ်ယင်းပႆႇမႃးထိုင်တိူဝ်ႉၼၼ်ႉ ၼၼ်ႉပိူၼ်ႈႁွင်ႉဝႃႈပဵၼ်သမ်ႇမႃႇသတိ၊ ပိူၼ်ႈႁွင်ႉဝႃႈ မိတ်ႉသႃႇသတိ။ မိတ်ႉသႃႇၼႆႉ ပွင်ႇဝႃႈ မၼ်းႁၼ်ၽိတ်းဝႃႈ မၼ်းႁၼ်ဢၼ်တႄႉၼၼ်ႉၼႃႇ။ ႁဝ်းသမ်ႉမႃးၽိုၵ်းတႃႇတေပဵၼ်သမ်ႇမႃႇၼေႃႈ၊ သမ်ႇမႃႇၼႆႉ ႁၼ်ဢၼ်တႄႉၼၼ်ႉ။ ဢၼ်ၼႆႉ သမ်ႇမႃႇသမႃႇထိ တင်ႈမၼ်ႈဝႃႈ ဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉ ဢၼ်ႁဝ်းၼင်ႈသမႃႇထိမိူဝ်ႈလဵဝ်ၼႆႉ ၼင်ႈၶႃၵႆၵုတ်ႇ မိုဝ်းသၢႆႉထပ်းမိုဝ်းၶႂႃ မိုဝ်းၶႂႃထပ်းမိုဝ်းသၢႆႉ တင်ႈတူဝ်သိုဝ်ႈသိုဝ်ႈ ယႃႇပေၶဵင်ႇ ယႃႇပေယွၼ်ႇယၢၼ်ပူၼ်ႉတီႈ ၼႆႉႁွင်ႉဝႃႈ တင်ႈမၼ်ႈဝႃႈ ၼႆႉႁွင်ႉဝႃႈ သမ်ႇမႃႇသမႃႇထိဝႃႈ။ ပေႃးဝႃႈမၼ်းတင်ႈမၼ်ႈလႆႈၼႆ မၼ်းပဵၼ်သမႃႇထိ။ သမႃႇထိၼႆႉ မၼ်းတေလႆႈတင်ႈမၼ်ႈ ၸင်ႇတေႁွင်ႉဝႃႈပဵၼ်သမႃႇထိ။ ဢၼ်ၼႆႉ မၼ်းတေလႆႈယၢင်ႈၸၢင်ႈပႆၸွမ်းၵၼ် ၼႂ်းဢရိယမၵ်ႉမီးဢူင်ႇပႅတ်ႇၼႆႉ။ ပေႃးဢဝ်ၵႂၢင်ႈ မၼ်းမီးပႅတ်ႇတူဝ်ၼၼ်ႉၼႃႇ၊ တၢင်းႁၼ်ၸွပ်ႇ တၢင်းပိၸႃရၼႃၸွပ်ႇ ဝႃႇၸႃႇၸွပ်ႇ ၵၢၼ်ငၢၼ်းၸွပ်ႇ ဢႃႇၸိပ်ႈၸွပ်ႇ ၵႂၢမ်းပဵၼ်ၸွပ်ႇ ၵႂၢမ်းရၼိုၵ်ႉၸွပ်ႇ ၵၢၼ်တင်ႈမၼ်ႈၸွပ်ႇ ၼႆႉမီးပႅတ်ႇၽၵ်းၵၢၼ်။ ပေႃးဝႃႈမၼ်းမႃးယေႃႇၵႅပ်ႈတႄႉတႄႉ မီးသၢမ်ၽၵ်းၵၢၼ်၊ ပၺ်ႇၺႃႇ သိၼ် ယဝ်ႉၵေႃႈ သမႃႇထိ။ ပၺ်ႇၺႃႇၵေႃႈ သွၵ်ႈႁိုဝ်ႁႃ ၼႂ်းတူဝ်ၼႂ်းၸႂ် တီႈဢၼ်မၼ်းပဵၼ်ယူႇမီးယူႇၼႆႉ မၼ်းၸဵပ်းမႃးတီႈလႂ်ၵေႃႈလီ၊ ၸႂ်ဢၼ်တေပိဝ်ပႆတီႈလႂ်ၵေႃႈလီ၊ ၸႂ်တီႈဢၼ်မၼ်းတိတ်းၸပ်းၵပ်းဝႆႉ ဢၼ်လႂ်ဢၼ်ၼိုင်ႈၵေႃႈလီၼႆႉ ႁႂ်ႈႁဝ်းဝၢင်းပႅတ်ႈ၊ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ယႃႇပေဝႃႈပိူၼ်ႈတိူဝ်ႉ၊ တူဝ်ႁဝ်းၼႆႉၵေႃႈ ယႃႇပေပဵၼ်ၶွင်ႁဝ်းတိူဝ်ႉ။ ထႃႈဝႃႈမၼ်းပဵၼ်ၶွင်ႁဝ်းၼႆတႄႉၵေႃႈ ယႃႇပေႁႂ်ႈမၼ်းထဝ်ႈ၊ ႁႂ်ႈမၼ်းႁၢင်ႈလီမိူၼ်ၵၼ်ၵူႈၵေႃႉ၊ ႁႂ်ႈမၼ်းၼုမ်ႇယူႇၵူႈၵေႃႉ။ မိူၼ်ဢႃႇယု 15 16 17 18 ယႃႇပေႁႂ်ႈမၼ်းထဝ်ႈ၊ ပေႃးၶၢဝ်ၵေႃႈၶၢဝ်သဵင်ႈသဵင်ႈ သုင်ၵေႃႈသုင်သဵင်ႈသဵင်ႈ၊ ႁႂ်ႈႁၢင်ႈလီမိူၼ်ၵၼ်သဵင်ႈသဵင်ႈ၊ ႁႂ်ႈမီးငိုၼ်းမီးၶမ်းမိူၼ်ၵၼ်သဵင်ႈသဵင်ႈ၊ ႁႂ်ႈမိူၼ်ဢူၵ်းမိူၼ်ၸႂ်ၵၼ်သဵင်ႈသဵင်ႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ပႆဢမ်ႇလႆႈၼၼ်ႉၼႃႇ၊ မၼ်းၸၢင်ႈႁဵတ်းၸိူင်ႉလႂ်ပဵၼ်ပႆလႆႈ။ ၵွပ်ႈပိူဝ်ႈထမ်ႇမတႃႇၼႆႉ မၼ်းတိုၼ်းပဵၼ်ဢၼိၸ်ႉၸင်ႇ ဢမ်ႇမၼ်ႈတဵင်ႈ။ ၼႂ်းမိူဝ်ႈမၼ်းဢမ်ႇမၼ်ႈတဵင်ႈၼႆႉ ႁဝ်းသမ်ႉၶႂ်ႈႁႂ်ႈမၼ်းမၼ်ႈတဵင်ႈၵေႃႈ မၼ်းၵေႃႈပဵၼ်တုၵ်ႉၶ။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆႉ ယႃႇပေႁႂ်ႈမၼ်းထဝ်ႈ၊ ယႃႇပေႁႂ်ႈမၼ်းၸဵပ်းမႆႈၶႆႈၼၢဝ်၊ ယဝ်ႉၵေႃႈ ယႃႇပေႁႂ်ႈမၼ်းတၢႆ၊ ယႃႇပေႁႂ်ႈမၼ်းလႆႈၽၢတ်ႇယၢၼ်ၵၼ်၊ ႁႂ်ႈလႆႈယူႇၸွမ်းၵၼ်ပႆတိၵ်းတိၵ်းဢႃႈ။ မၼ်းဢမ်ႇပဵၼ်လႆႈလူး။ ၶွင်တင်းသဵင်ႈၵေႃႈ ပဵၼ်ဢၼိၸ်ႉၸင်ႇၼႃႇ၊ ဢမ်ႇမၼ်ႈတဵင်ႈ။ ၼုမ်ႇၵေႃႈပႆ ထဝ်ႈၵေႃႈပႆ လဵၵ်ႉၵေႃႈပႆ ၽၢၼ်ၵေႃႈပႆ မီးၵေႃႈပႆ မီးၸိုဝ်ႈမီးသဵင်ၵႃႈႁိုဝ်ၵေႃႈပႆ၊ ဢမ်ႇမီးၽႂ်တေလွတ်ႈလႆႈ။ လွင်ႈတၢင်းတီႈမၼ်းပဵၼ်ဢၼိၸ်ႉၸင်ႇၼၼ်ႉ ဢမ်ႇမၼ်ႈတဵင်ႈၼၼ်ႉ ႁူႉဝႃႈမၼ်းတိုၼ်းဢမ်ႇမၼ်ႈတဵင်ႈယူႇယဝ်ႉ။ လွင်ႈဢၼ်တီႈမၼ်းဢမ်ႇမၼ်ႈတဵင်ႈ မၼ်းပဵၼ်တုၵ်ႉၶၼၼ်ႉ ႁဝ်းသမ်ႉၶႂ်ႈႁႂ်ႈမၼ်းမၼ်ႈတဵင်ႈ ၶႂ်ႈႁႂ်ႈမၼ်းပဵၼ်သုၶ ၵေႃႈၶႅၼ်းတုၵ်ႉၶထႅင်ႈၼၼ်ႉၼႃႇ။ ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ်ၼၼ်ႉၼႃႇ မၼ်းပဵၼ်ႁဵတ်ႇတီႈႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ ၶႂ်ႈႁႂ်ႈမၼ်းမိူၼ်ၸႂ်ႁဝ်း၊ ၶႂ်ႈႁႂ်ႈမၼ်းမိူၼ်ဢူၵ်းမိူၼ်ၸႂ်။ ၵွပ်ႈပိူဝ်ႈၶႂ်ႈႁႂ်ႈ ဢၼ်ၶႂ်ႈႁႂ်ႈၼၼ်ႉၼႃႇ မၼ်းပဵၼ်ၵႂၢမ်းယၢၵ်ႈ မၼ်းပဵၼ်တၼ်ႁႃ။ ၵႂၢမ်းယၢၵ်ႈဝႃႈ တၼ်ႁႃၼၼ်ႉ ဢမ်ႇမီးမိူဝ်ႈဢိမ်ႇမိူဝ်ႈတိူၵ်ႈဝႃႈ။ ၵႂၢမ်းယၢၵ်ႈတူဝ်ၼၼ်ႉ ထွမ်ႇယဝ်ႉၸိူၵ်ႈယဝ်ႉ ႁၼ်ယဝ်ႉၸိူၵ်ႈယဝ်ႉ ၼွမ်းယဝ်ႉၸိူၵ်ႈယဝ်ႉ ၵိၼ်ယဝ်ႉၸိူၵ်ႈယဝ်ႉ ၼုင်ႈယဝ်ႉ တိူဝ်ႉယဝ်ႉၸိူၵ်ႈယဝ်ႉ ဢမ်ႇမေႃဢိမ်ႇဝႃႈ။ ၸိူၵ်ႈယဝ်ႉၵေႃႈၸိူၵ်ႈထႅင်ႈ။ ႁူၼၼ်ႉသမ်ႉၸၢင်ႈထွမ်ႇဢၼ်ၽိတ်းဝႃႈ၊ မၢၵ်ႇတႃၼၼ်ႉသမ်ႉၸၢင်ႈတူၺ်းဢၼ်ၽိတ်းဝႃႈ၊ ၵူႈလင်ၼၼ်ႉသမ်ႉၸၢင်ႈၼူမ်ဢၼ်ၽိတ်းဝႃႈ၊ သွပ်းၼၼ်ႉသမ်ႉၸၢင်ႈၵိၼ်ဢၼ်ၽိတ်းဝႃႈ၊ တူဝ်ၼၼ်ႉၸၢင်ႈၼုင်ႈၸၢင်ႈတိူဝ်ႉဢၼ်ၽိတ်းဝႃႈ၊ ၸႂ်ၼၼ်ႉသမ်ႉၸိူၵ်ႈဢၼ်ၽိတ်းဝႃႈ။ ထွမ်ႇယဝ်ႉၸိူၵ်ႈယဝ်ႉ ႁၼ်ယဝ်ႉၸိူၵ်ႈယဝ်ႉ ၼွမ်းယဝ်ႉၸိူၵ်ႈယဝ်ႉ ၵိၼ်ယဝ်ႉၸိူၵ်ႈယဝ်ႉ ၼုင်ႈယဝ်ႉၸိူၵ်ႈယဝ်ႉ ၸိူၵ်ႈၵေႃႈဢမ်ႇမေႃဢိမ်ႇဢီႈပွၵ်ႈ၊ ဢမ်ႇမီးမိူဝ်ႈသုတ်းမိူဝ်ႈသဵင်ႈဢီႈပွၵ်ႈ။ ဢၼ်ၼႆႉႁွင်ႉဝႃႈပဵၼ်တၼ်ႁႃ ၵႂၢမ်းယၢၵ်ႈ ဢမ်ႇမီးမိူဝ်ႈတိူၵ်ႈ။ ပေႃးတေဢဝ်ႁႂ်ႈမၼ်းၵႂၢင်ႈသၢမ်တူဝ် ႁွင်ႉဝႃႈ ဢတ်ႉတ မႃႇၼ လႄႈ လေႃးၽ မီးသၢမ်တူဝ်။ ဢၼ်တီႈမၼ်းႁဵတ်းၵၢၼ်တင်းဝၼ်းၼၼ်ႉ ပေႃႈလဵင်ႉဢတ်ႉတ လႄႈ မႃႇၼ၊ မႄႈလဵင်ႉပႃးလေႃးၽဝႃႈ။ တီႈဢၼ်မၼ်းပဵၼ်ၸဝ်ႈပဵၼ်ၸွမ်ႁဝ်းလႄႈ ႁဝ်းပဵၼ်လုၵ်ႈၼွင်ႉတပႄးမၼ်း ပဵၼ်ၶႃႈၸႂ်ႉမၼ်းလႄႈ မၼ်းၵေႃႈဢွၼ်ၸႂ်ႉႁဝ်းတၢင်းၼႆႉတၢင်းၼၼ်ႈ ဢွၼ်ႁဝ်းႁႃဢၼ်ၼႆႉဢၼ်ၼၼ်ႈ။ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်၊ မႃႇၼဝႃႈမီးၵဝ် ၵဝ်မီး၊ လေႃးၽသမ်ႉၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီးၼႆႉ။ ဢၼ်ၼႆႉ တီႈဢၼ်မၼ်းႁဵတ်းၵၢၼ်ယူႇတင်းဝၼ်းတင်းဝၼ်း ပေႃႈလဵင်ႉမႄႈလဵင်ႉ သွင်ၵေႃႉၼႆႉ တီႈဢၼ်ၸႂ်ႉႁဝ်း တင်းဝၼ်းတင်းၶိုၼ်း တင်းၸၢတ်ႈ တင်းသင်ႇသႃႇရဝတ်ႉ ၼႂ်းဝတ်ႉတသူင်သၢၼ်ၼႆႉ ပဵၼ်ၸိူင်ႉၼႆ၊ တၢင်းလင်ပူၼ်ႉမႃးၵေႃႈ ပဵၼ်ၸိူင်ႉၼႆ၊ တၢင်းၼႃႈ တီႈဢၼ်တေမႃးၼၼ်ႉၵေႃႈ သမ်ႉပဵၼ်ၸိူင်ႉၼႆၼင်ႇၵဝ်ႇ။ ပေႃးဝႃႈႁဝ်းယင်းပႆႇလပ်းတၼ်ႁႃလႆႈမိူဝ်ႈလဵဝ် ယင်းတိုၵ်ႉတေမီးဢုပႃႇတၢၼ်ႇယူႇဢႃႈ။ ၼႆႉ ဢုပႃႇတၢၼ်ႇၼႆႉ မၼ်းမီးၸႂ်တိတ်းၸႂ်ၸပ်း ၸႂ်ပဵၼ်ဝူၼ်ႉလွင်ႈတႂ်ႈလွင်ႈၼိူဝ် ၸႂ်တိတ်းဢၼ်ၼႆႉဢၼ်ၼၼ်ႈ ၵွပ်ႈပိူဝ်ႈသင်ပဵၼ်ႁဵတ်ႇ၊ ၵွပ်ႈပိူဝ်ႈတၼ်ႁႃပဵၼ်ႁဵတ်ႇ။ ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ်ၶႂ်ႈမီး မီးမိူဝ်ႈဢိမ်ႇ ပေႃးဢမ်ႇလႆႈၼႆၵေႃႈ ၶႂ်ႈမၼ်းလႆႈ။ တၼ်ႁႃၼႆႉၼေႃႈ မၼ်းလုၵ်ႉတီႈလႂ်မႃးၼႆႉ မၼ်းလုၵ်ႉတီႈဝေႇတၼႃႇမႃး။ လုၵ်ႉတီႈတုၵ်ႉၶလႄႈ သုၶမႃး။ ၵူၼ်းႁဝ်းၼႆႉ မၼ်းႁႃသုၶ ႁႃဢၼ်ပျေႃႇဢၼ်မူၼ်ႈ ႁႃဢၼ်ႁၢင်ႈလီႁၢင်ႈငၢမ်း သဵင်လီ ႁၢင်ႈလီ ႁွမ်လီ လီၵိၼ် လီၼုင်ႈ ၸိူၵ်ႈၸႂ် ၼႆႉႁွင်ႉဝႃႈပဵၼ်သုၶဝေႇတၼႃႇ။ သဵင်ဢမ်ႇလီ ႁၢင်ႈၸႃႉ မဵၼ်ၼႃႇ ဢမ်ႇလီၵိၼ် ဢမ်ႇလီၼုင်ႈ ဢမ်ႇၸိူၵ်ႈၸႂ် ၼႆႉႁွင်ႉဝႃႈပဵၼ်တုၵ်ႉၶဝေႇတၼႃႇ။ လီထွမ်ႇၵေႃႈလူဝ်ႇလူဝ်ႇ ဢမ်ႇလီထွမ်ႇၵေႃႈလူဝ်ႇလူဝ်ႇ၊ ႁၢင်ႈလီၵေႃႈလူဝ်ႇလူဝ်ႇ ဢမ်ႇႁၢင်ႈလီၵေႃႈလူဝ်ႇလူဝ်ႇ၊ မဵၼ်ၵေႃႈလူဝ်ႇလူဝ်ႇ ဢမ်ႇမဵၼ်ၵေႃႈလူဝ်ႇလူဝ်ႇ၊ လီၵိၼ်ၵေႃႈလူဝ်ႇလူဝ်ႇ ဢမ်ႇလီၵိၼ်ၵေႃႈလူဝ်ႇလူဝ်ႇ၊ လီၼုင်ႈလီဝႆၵေႃႈလူဝ်ႇလူဝ်ႇ ဢမ်ႇလီၼုင်ႈလီဝႆၵေႃႈလူဝ်ႇလူဝ်ႇ၊ ၸိူၵ်ႈၵေႃႈလူဝ်ႇလူဝ်ႇ ဢမ်ႇၸိူၵ်ႈၵေႃႈလူဝ်ႇလူဝ်ႇ။ ဢၼ်ၼႆႉႁွင်ႉဝႃႈပဵၼ်ဢုပဵၵ်ႉၶႃႇဝေႇတၼႃႇ။ မၼ်းလုၵ်ႉတီႈတူဝ်ဝေႇတၼႃႇၼႆႉ မၼ်းၸင်ႇလႆႈၵိူတ်ႇတၼ်ႁႃ။ ၵမ်ႈၼမ်ၼၼ်ႉ မၼ်းၸိူၵ်ႈတီႈဢၼ်သုၶ၊ ဢၼ်တုၵ်ႉၶၼႆႉ မၼ်းၸိူၵ်ႈ မၼ်းၶႂ်ႈၺႃး၊ ၽႂ်ၵေႃႈတေဢမ်ႇၸိူၵ်ႈတုၵ်ႉၶၼၼ်ႉ၊ ၽႂ်ၵေႃႈဢမ်ႇၶႂ်ႈလႆႈတုၵ်ႉၶၼၼ်ႉ။ ၵွပ်ႈပိူဝ်ႈမၼ်းလႆႈပျေႃႇ လႆႈမူၼ်ႈ လႆႈသိူဝ်း လႆႈၵိၼ် လႆႈဝႃႈ လႆႈၼမ်ႉတွၼ်းၽွၼ်းလီမၼ်းမႃးယဝ်ႉ၊ လႆႈၼမ်ႉမျၢတ်ႈမၼ်းမႃးယဝ်ႉ၊ ယၢမ်ႈလႆႈမႃးယဝ်ႉၼႆလႄႈ မၼ်းၵေႃႈၵိူတ်ႇတၼ်ႁႃၶႂ်ႈလႆႈထႅင်ႈ ဢၼ်တီႈတူဝ်ၸဝ်ႈၵဝ်ႇလႆႈထွမ်ႇၼၼ်ႉ။ ၵေႃႈလႆႈထွမ်ႇမဵဝ်းၼႆႉမဵဝ်းၼႆႉလူး သဵင်လီ သဵင်လီထွမ်ႇၼႃႇ၊ သမ်ႉၶိုၼ်းၶႂ်ႈထွမ်ႇၶိုၼ်း သဵင်ဢၼ်ၼၼ်ႉ သဵင်ၵေႃႉၼၼ်ႉ ဢၼ်ၵဝ်ယၢမ်ႈႁၼ်ၼႆႉ ႁၢင်ႈလီလိူဝ်ၼႆႉ၊ ဢၼ်ၼႆႉဢမ်ႇႁၢင်ႈလီလူး၊ ၶႂ်ႈႁၼ်ၼၼ်ႉႁၢင်ႈလီ။ ဢၼ်ၵဝ်ယၢမ်ႈၸႂ်ႉ သပျႃး ၶွင်ၸႂ်ႉၶွင်ၵဝ်ဢႃႈ ပဵၼ်မုၼ်ႇ ပဵၼ်ၼမ်ႉႁွမ် ၼမ်ႉသင်ဢႃႈ ၸိူဝ်းၼႆႉ မၼ်းႁွမ်လိူဝ်ၼႆႉ၊ ဢၼ်ၼႆႉမဵၼ်လူး ဢမ်ႇပေႃးႁွမ်ၼႆႉ။ ဢၼ်ၸိူဝ်းၼႆႉ ဢၼ်ႁွမ်ၼၼ်ႉ ဢၼ်လီၵိၼ်ၼၼ်ႉၵေႃႈ မိူၼ်ၵၼ်။ တီႈဢၼ်ၵဝ်ယၢမ်ႈၵိၼ်ၼႆႉ မၼ်းဝၢၼ်၊ ဢၼ်ၼႆႉမၼ်းဝၢၼ်လူး မၼ်းၶဝ်ႈၽိၵ်ႉၶဝ်ႈၵိူဝ် မၼ်းၶႅမ်ႉ ဢမ်ႇပေႃးဝၢၼ်။ ဢၼ်တီႈၵဝ်ယၢမ်ႈၵိၼ်ၼႆႉ ဝၢၼ်လိူဝ်ၼႆႉ။ သိူဝ်ႈၽႃႈၶူဝ်းလဵင်း တီႈဢၼ်ၵဝ်ယၢမ်ႈၼုင်ႈယၢမ်ႈၸႂ်ႉၼႆႉ မၼ်းလီၸႂ်ႉလိူဝ်ၼႆႉ၊ ၽႃႈမၼ်းၵေႃႈၶႅမ်ႉ၊ တီႈၼွၼ်းၼႆႉၵေႃႈၼွၼ်းလီ၊ ဢၼ်ၼုင်ႈၼႆႉၵေႃႈၼုင်ႈလီ၊ ဢၼ်ၸႂ်ႉၵေႃႈလီၸႂ်ႉလီ၊ ဢၼ်တိူဝ်ႉၵေႃႈလီတိူဝ်ႉလီ။ ၵဝ်ယၢမ်ႈပဵၼ်ယၢမ်ႈၸႂ်ႉမႃးၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ၵွပ်ႈပိူဝ်ႈၶႂ်ႈလႆႈတီႈဢၼ်တူဝ်ၸဝ်ႈၵဝ်ႇ ယၢမ်ႈၸႂ်ႉ ယၢမ်ႈမိုတ်ႈ ယၢမ်ႈၵိူဝ်း သမ်ႉႁႂ်ႈမၼ်းၶႅၼ်းလီ ၶႂ်ႈႁႂ်ႈမၼ်းလီလိူဝ်ၵဝ်ႇ ယႃႇပေႁႂ်ႈမၼ်းယွမ်းၼၼ်ႉ ၶႅၵ်ႇၼိုင်ႈၵေႃႈ ဢမ်ႇၶႂ်ႈႁႂ်ႈမၼ်းယွမ်း။ ပေႃးမၼ်းယွမ်းယဝ်ႉ လူဝ်ႇသွၵ်ႈႁႃဢဝ်ၼႃႇ တီႈႁဵတ်းၸိူင်ႉႁိုဝ်လႆႈမႃးၼေႃႈ သဵင်ဢၼ်ၼႆႉ တီႈႁဵတ်းၸိူင်ႉႁိုဝ်လႆႈမႃး ႁၢင်ႈဢၼ်ၼႆႉ တီႈႁဵတ်းၸိူင်ႉႁိုဝ်လႆႈမႃးၼေႃႈ သဵဝ်ႈ ဢၢႆဢၼ်ၼႆႉ ဢၼ်လီၵိၼ်ၼႆႉ တီႈႁဵတ်းၸိူင်ႉႁိုဝ်လႆႈမႃး၊ ဢၼ်လီၼုင်ႈလီတိူဝ်ႉၼႆႉ တီႈႁဵတ်းၸိူင်ႉႁိုဝ်လႆႈမႃး၊ ဢၼ်ၵဝ်ၸိူၵ်ႈၸႂ်ၼၼ်ႉ တီႈႁဵတ်းၸိူင်ႉႁိုဝ်လႆႈမႃးၼေႃႈၼႆႉ တၼ်ႁႃၼႆႉ ၵိူတ်ႇၶိုၼ်ႈ။ တၼ်ႁႃ ၵႂၢမ်းယၢၵ်ႈ ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး မီးမိူဝ်ႈဢိမ်ႇမိူဝ်ႈတိူၵ်ႈ။ မိူဝ်ႈမၼ်းယင်းပႆႇလႆႈတိူဝ်ႉၼၼ်ႉၼႆၵေႃႈ ဢုပႃႇတၢၼ်ႇၼႆႉ ၵိူတ်ႇၶိုၼ်ႈ။ ၸႂ်တိတ်း ၸႂ်ၸပ်း ၸႂ်ပဵၼ်။ မိူဝ်ႈဢုပႃႇတၢၼ်ႇၵိူတ်ႇၶိုၼ်ႈၼႆႉ ၵမ်မၼ်းဝႃႈၼႆႉ ၵိူတ်ႇၶိုၼ်ႈၼႃႇ။ ပေႃးႁဝ်းပႆၶုၵ်းၸႂ်လႆႈ လွင်ႈဢမ်ႇလီဢမ်ႇၸႃႉ ဢၼ်ၶႂ်ႈၸိူၵ်ႈၸႂ်သမ်ႉမႃး ဢၼ်ၸိူၵ်ႈၸႂ်သမ်ႉမႃး တိၵ်းတိၵ်း ဢၼ်ၶႂ်ႈလႆႈသမ်ႉမႃး ဢၼ်ၶႂ်ႈလႆႈသမ်ႉမႃး တိၵ်းတိၵ်း ပဵၼ်ၸႂ်လႃႉၸႃႉ ၸႂ်လမ် ၸႂ်ၵမ်ႇ ပဵၼ်ၸႂ်တေႃးသ။ မိူဝ်ႈၼၼ်ႉ ဢၵုသူဝ်ႇ ဢၼ်ဝႃႈၼၼ်ႉ ၵမ်ဢၼ်လီၼၼ်ႉၼႃႇ မၼ်းတေပေႃႇမႃး။ မၢင်ပွၵ်ႈ ႁဝ်းၸဵပ်းဝႃႈ ႁဝ်းၵွၼ်ႇ ႁဝ်းၶိုၼ်ႈဝႃႈ တွင်ႉၸဵပ်းဝႃႈ ႁူဝ်ၸဵပ်းဝႃႈ ဢေႃႈ ၵဝ်လႆႈႁဵတ်းဝႆႉ ဢမ်ႇလီလူး၊ ၵဝ်လႆႈႁဵတ်းၵမ်ဝႆႉ မဵဝ်းၼႆႉ မဵဝ်းၼႆႉလူး၊ ၵဝ်လႆႈဢဝ်ဢၼ်ၼႆႉ ပဵၼ်ၸိူင်ႉၼၼ်ၸိူင်ႉၼႆလူး။ မၢင်ၵေႃႉ ယၢမ်ႈၶႃႈၵႆႇ၊ မၢင်ၵေႃႉ ယၢမ်ႈၶႃႈပဵတ်း၊ မၢင်ၵေႃႉ ယၢမ်ႈၶႃႈမူ၊ မၢင်ၵေႃႉ ယၢမ်ႈၶႃႈပႃ ၶႃႈႁွႆ ၸိူင်ႉၼႆ ၶုၵ်းၸႂ်လႆႈဢဝ်ၼႃႇ ဢၼ်တူဝ်ၸဝ်ႈၵဝ်ႇ ယၢမ်ႈႁဵတ်းၼၼ်ႉ။ မိူဝ်ႈဢၼ်ၶုၵ်းၸႂ်လႆႈၸိူင်ႉၼၼ်ၼၼ်ႉၼႆႉ ၵွပ်ႈပိူဝ်ႈၵဝ်လႆႈႁဵတ်းဝႆႉလႄႈ ၵဝ်မႃးပဵၼ်ဢၼ်ၼႆႉၼႆႉ ပဵၼ်ၸႂ်တေႃးသ ပဵၼ်ၸႂ်ဢမ်ႇလီ ပဵၼ်ၸႂ်မေႃးႁ လပ်းသိင်ႇ။ ပေႃးပဵၼ်ၸိူင်ႉၼႆမႃးၼႆႉ ဢၵုသူဝ်ႇၼၼ်ႉ ဢၵုသူဝ်ႇၼၼ်ႉမၼ်း ဢၵုသူဝ်ႇၽၢႆႇလမ်ၼၼ်ႉ မၼ်းတေၽုတ်းပေႃႇမႃး။ ၵွပ်ႈပိူဝ်ႈၼၼ်ၼႃႇ ၵွပ်ႈပိူဝ်ႈဢုပႃႇတၢၼ်ႇၼၼ်ႉၵေႃႈ ၵမ်ၼႆႉမၼ်းၵိူတ်ႇၶိုၼ်ႈမႃး။ ၵမ်မၼ်းဝႃႈၼႆႉ မၼ်းမီးသၢမ်ၵမ်ဢႃႉ။ ၵမ်ၶၢဝ် ၵမ်လမ် လႄႈၵေႃႈ ၵမ်သႂ် မီးသၢမ်ၵမ်။ ပေႃးႁဝ်းႁဵတ်းလွင်ႈတၢင်းၵၢၼ်ဢၵုသူဝ်ႇၼႆၵေႃႈ ႁဝ်းၵေႃႈတေလႆႈႁၼ်ၵမ်လမ်။ ၵမ်လမ်ၼၼ်ႉ မၼ်းတေၸုၵ်း တိုတ်ႉၸၼ်ႁဝ်းလွင်ႈတၢင်းတႂ်ႈ။ ၵမ်လမ်ၼၼ်ႉ မၼ်းတေ ၼိုင်ႈ ၵမ်လေႃးၽ၊ သွင် ၵမ်တေႃးသ၊ သၢမ် ၵမ်မေႃးႁ၊ သီႇ ၵမ်မႃႇၼ။ ၵမ်သၢမ်တူဝ်ၼႆႉ မၼ်းလလပ်းလလပ်း မၼ်းလွင်ႈပႆ။ ၵမ်ဢၼ်လီၵူဝ်ၼႃႇလိူဝ်ပိူၼ်ႈ ဢၼ်ႁဝ်းၵိူတ်ႇတေႃးသ ၸႂ်လမ် ၸႂ်ၵမ် ၸႂ်ႁုၵ်ႉၸႂ်ႁၢႆႉ ၸဵပ်းယဝ်ႉ ဢမ်ႇၵႃး ဢမ်ႇၸဵပ်းၸႂ်ထႅင်ႈ ၼႄၵေႃႈၼႄ ၼႄၵေႃႈၼႃႇ ႁႃတၢင်းၽိတ်းဢၼ်ၼႆႉဢၼ်ၼႃႇ တၢင်းၽိတ်းၸဝ်ႈၵဝ်ႇဢမ်ႇႁၼ် ၵူၺ်းၵႃႈႁၼ်တၢင်းၽိတ်းပိူၼ်ႈ။ ပေႃးၵၢမ်ႇမဵဝ်းၼၼ်ႉၵိူတ်ႇၶိုၼ်ႈမႃးၼႆၼႆႉ တီႈယူႇမၼ်းၼႆႉပဵၼ်ၼႃႈလၢႆး ၵၢမ်ႇဢၼ်ၼၼ်ႉလီၵူဝ်လိူဝ်ပိူၼ်ႈ။ ၵွပ်ႈပိူဝ်ႈမၼ်းၵိူတ်ႇၸွမ်းတေႃးသ မၼ်းၵေႃႈၵိူတ်ႇၵၢမ်ႇတႃႇတေလွင်ႈပႆမိူင်းၼႃႈလၢႆးၼၼ်ႉ။ ၵမ်းၼႆႉ ၵၢမ်ႇတီႈမၼ်းလေႃးလႄးသုၼ်သၢၼ်ၵၼ် ပိူၼ်ႈႁွင်ႉဝႃႈ ၵၢမ်ႇမႃႇၼ။ ႁဝ်းႁဵတ်းၵၢၼ်သင်သေဢမ်ႇဝႃႈ ၼင်ႇတြႃးလႄႈသင် ထမ်းမုၼ်ထမ်းတၢၼ်းၼၼ်ႉလႄႈသင် ၵဝ်ၵေႃႈလႆႈႁဵတ်းမႃးၸႂ်ႈ ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ တႃႇၼ သီႇလ ၼင်ႈၽႃႇဝၼႃႇ ၵဝ်ၵေႃႈလႆႈႁဵတ်းမႃး တၢႆၵေႃႈဢမ်ႇသေလၢႆဢႃႈ။ တၢႆၵေႃႈႁူႉဝႃႈ တိုၼ်းတေလႆႈၶိုၼ်ႈသဝၼ်ၼႃႇ မီးတၢင်းယုမ်ႇၸိူင်ႉၼၼ်။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ ပိူဝ်ႈဝႃႈႁဝ်းဢမ်ႇပႆႇႁဵတ်းထိုင်တီႈထိုင်တၢင်းၼႆလႄႈ ႁဝ်းၵေႃႈပိုင်ႈဢိင်လိူဝ်သေတႃႇၼ သီႇလပဵၼ်ႁႅင်းယႂ်ႇ။ ၵူၺ်းၵႃႈ ဢၼ်တႃႇၼသီႇလႁဝ်းၼၼ်ႉ မၼ်းလေႃးလႄးသုၼ်သၢၼ်ၵၼ် မၼ်းပဵၼ်တႃႇၼၸႅတ်ႈ သီႇလၸႅတ်ႈ မၼ်းဢမ်ႇၸႂ်ႈပဵၼ်တႃႇၼဝိသုတ်ႉထိ။ ဢမ်ႇၸႂ်ႈဝႃႈပဵၼ်သီႇလဝိသုတ်ႉထိ ဢမ်ႇၸႂ်ႈဝႃႈပဵၼ်ၸိတ်ႉတဝိသုတ်ႉထိၼႆၵေႃႈ မၼ်းလေႃးလႄးသုၼ်သၢၼ်ၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်မႃး မိူဝ်ႈလီၵေႃႈမီး မိူဝ်ႈၸႃႉၵေႃႈမီး။ ပေႃးပဵၼ်ၸိူင်ႉၼၼ်မႃးၼႆ ႁွင်ႉဝႃႈ မႃႇၼတူဝ်ၼၼ်ႉ မၼ်းၵိူတ်ႇၶိုၼ်ႈ။ ပေႃးမႃႇၼတူဝ်ၼၼ်ႉၵိူတ်ႇၶိုၼ်ႈၼႆၵေႃႈ မၼ်းတေပႆတီႈမိူင်းဢသုရၵၢႆပိၼ်ႈၽူၼ်။ ပေႃးႁဝ်းယၢမ်ႈႁဵတ်းၵၢၼ်လီ မိူဝ်ႈၵၢင်ၶိုၼ်းၼႆၵေႃႈ ပႆပဵၼ်တေႇဝပုတ်ႉတေႇဝတႃႇ ၸွမ်းၵဝ်ႉမႆႉ တူၼ်ႈမႆႉ ရုၵ်ႉၶတေႇဝတႃႇၼၼ်ႉ။ ပေႃးဝႃႈထိုင်ၵၢင်ဝၼ်းမႃးၼႆသမ်ႉ ပႆတူၵ်းၼရၢႆး ပႆပဵၼ်ၽဵတ်ႇပဵၼ်ၽီ ပဵၼ်ဢသုရၵၢႆ တုၵ်ႉၶယၢပ်ႇၶၢၼ်ၸႂ် တူၵ်းၼရၢႆး ၽီၼရၢႆး ပေႃးဝုပ်ႉတီႈ ၼႆႁွင်ႉဝႃႈ မိူဝ်ႈဢၼ်မၼ်းပဵၼ်မႃးၼၼ်ႉ မႃႇၼတူဝ်ၼၼ်ႉၵိူတ်ႇၶိုၼ်ႈ။ မေႃးႁၵၼ်ၼႆႉ ဢမ်ႇႁူႉဝႃႈ ႁဝ်းႁဵတ်းသင် ႁဝ်းယၢမ်ႈႁဵတ်းသင် ၵၢၼ်တၢင်းလီပဵၼ်ၸိုဝ်ႈမီးၸိုဝ်ႈ ႁဝ်းၵေႃႈယၢမ်ႈႁဵတ်းယူႇ ၵူၺ်းၵႃႈလိုမ်းပႅတ်ႈသဵင်ႈသဵင်ႈ ဢမ်ႇႁူႉ ဢမ်ႇၶုၵ်းၸႂ်လႆႈမၼ်းၼႃႇ ၵၢၼ်တၢင်းလီၼႃႇ။ မိူၼ်ၼင်ႇလပ်းသိင်ႇၽိတ်းဢႃႈ ၵၢၼ်တၢင်းလီၵေႃႈ ဢမ်ႇၶုၵ်းၸႂ်လႆႈ ၵၢၼ်သင်ၵေႃႈ ဢမ်ႇၶုၵ်းၸႂ်လႆႈဢႃႈ မၼ်းမိုတ်ႈမူဝ်းဝႆႉသဵင်ႈသဵင်ႈ။ ဢၼ်ၼၼ်ႉႁွင်ႉဝႃႈ ဢဝ်မေႃးႁၼမ်းၼႃႈ။ ပေႃးဢဝ်မေႃးႁၼမ်းၼႃႈၼႆၵေႃႈ တေလႆႈပႆပဵၼ်သတ်းတိရိတ်ႉသၢၼ်ႇ ပဵၼ်ဝူဝ်း ပဵၼ်ၵႂၢႆး ပဵၼ်မႃႉ ပဵၼ်မႅဝ်း ပဵၼ်သတ်းသွင်တိၼ်သီႇတိၼ် သတ်းဢၼ်မီးတိၼ် သတ်းၼႂ်းၼမ်ႉၼႂ်းလိၼ် သတ်းၼႂ်းထိူၼ်ႇၼႂ်းပႃႇ သတ်းၼိူဝ်ဢႃႇၵၢတ်ႇၵၢင်ႁၢဝ် ၸိူဝ်းၼႆႉ တိုၼ်းတေလႆႈပဵၼ်မၢၼ်ႇမၢၼ်ႇ။ ပေႃးဢဝ်မႃး မေႃးႁၼမ်းၼႃႈ ပေႃးဢဝ်လေႃးၽၼမ်းၼႃႈၼႆ သမ်ႉတေပႆပဵၼ်ၽဵတ်ႇ။ လေႃးၽၼမ်းၼႃႈၼႆ ၸႂ်တိတ်းသေလၢႆ ၵူဝ်ပိူၼ်ႈဢဝ် ၵူဝ်ပိူၼ်ႈလၵ်ႉ ၵူဝ်ပိူၼ်ႈႁိမ် ၵူဝ်ပိူၼ်ႈယႃႉ ၸႂ်တိတ်းတႂ်ႈ ၸႂ်တိတ်းၼိူဝ် ၸႂ်တိတ်းႁေႃႁိူၼ်း ၸႂ်တိတ်းငိုၼ်းၶမ်း ၸႂ်တိတ်းလုၵ်ႈတိတ်းလၢၼ် ၸႂ်တိတ်းႁႆႈတိတ်းသူၼ်တိတ်းၼႃး။ ပေႃးတၢႆပႆၼႆ သမ်ႉပႆပဵၼ်ၽဵတ်ႇဢႃႈ ပႆ။ ပေႃးတၢႆလူၺ်ႈလွင်ႈၼၼ်ႉ ၼႂ်းႁွင်ႈၼႆႉ ပဵၼ်ၵမ်ၽၢႆႇလမ်သဵင်ႈသဵင်ႈ ပိူၼ်ႈႁွင်ႉ ဢၵုသလၵမ်ၽၢႆႇလမ်။ ၵမ်းၼႆႉ ၵမ်ၽၢႆႇၶၢဝ်ၼၼ်ႉလူးၼႆႉ ႁဝ်းသမ်ႉၵႆႉလႆႈႁဵတ်း လူႇလႆႈတၢၼ်းသေသေ ၵႆႉလႆႈဢဝ်သိၼ်ဢဝ်ထမ်းသေသေ ၸူမ်းပျေႃႇၸွမ်းၼႂ်းသိၼ်ၼႂ်းထမ်း ၸူမ်းပျေႃႇၸွမ်းၼႂ်းလူႇၼႂ်းတၢၼ်း။ ဢၼ်ၼႆႉ ၵမ်တႃႇတေလႆႈပဵၼ်မၼုသၶိုၼ်ႈၼႆႉ ႁွင်ႉဝႃႈ ၵမ်ၶၢဝ်ၼႆႉ။ တႃႇတေပဵၼ်မၼုသၼႆႉသင် တႃႇတေယူႇၼႂ်းၸၼ်ႉၽႃႉသဝၼ်ၼႆႉသင် ၸိူဝ်းၼႆႉ လႆႈဝႃႈ မၼ်းၵေႃႈယၢပ်ႇယူႇၼင်ႇၵဝ်ႇဢႃႈ။ ပေႃးႁဝ်းမႃးၸဵပ်းမႃးၵွၼ်ႇမႃးၶိုၼ်ႈယဝ်ႉၼႆႉ ႁဝ်းဢမ်ႇၶုၵ်းၸႂ်လႆႈဢႃႈ။ ဢၼ်ႁဝ်းလႆႈႁဵတ်းၵၢၼ်လီၼၼ်ႉ မၼ်းပဵၼ်ဢၼ်ၶုၵ်းၸႂ်လႆႈယၢပ်ႇတႄႉတႄႉ။ ပေႃးမၼ်းၸဵပ်းၵွၼ်ႇၶိုၼ်ႈမွႆႈၵႅၼ်ႇမၼ်း ႁဝ်းလႆႈႁဵတ်းသင်ဝႆႉပွင်ႇ လုၵ်ႈႁဝ်းမီးလၢႆၵေႃႉ လၢၼ်ႁဝ်းမီးလၢႆၵေႃႉ ပေႃႈမႄႈႁဝ်းယူႇတီႈလႂ်ၼႆႉ ႁဝ်းလိုမ်းမူတ်းဢႃႈ။ ပေႃးမၼ်းၸဵပ်း မၼ်းၵွၼ်ႇ မၼ်းၶိုၼ်ႈမႃးၼႃႇ ၵၢၼ်ၵုသူလ်ဝႃႈၼႆႉ ႁၢႆပႅတ်ႈသဵင်ႈသဵင်ႈ။ ၵၢၼ်သင်ၵေႃႈ လိုမ်းပႅတ်ႈမူတ်း မၼ်းငၢႆႈငၢႆႈ တီႈၶုၵ်းၸႂ်လႆႈဝႃႈၼၼ်ႉ ၵၢၼ်ဢၼ်ႁဝ်းႁဵတ်းတၢင်းလီၼၼ်ႉ ယူႇလႆႈ ပေႃးၶုၵ်းၸႂ်လႆႈၼႆၵေႃႈ မၼ်းပဵၼ်ၵၢမ်ႇၶၢဝ် ပိူၼ်ႈႁွင်ႉဝႃႈ ပဵၼ်ၵၢမ်ႇၶၢဝ်ၼၼ်ႉ ႁွင်ႉဝႃႈ ၵုသလ ၽၢႆႇၶၢဝ်ၼၼ်ႉ။ ၵမ်းၼႆႉ ၵၢမ်ႇသႂ်ၼႆႉၼႃႇ ၵၢမ်ႇသႂ်ၼႆႉ ႁဝ်းတေလႆႈသမထၵွၼ်ႇ ပထမ တုတိယ တတိယ ၸတုတ်ႉထၸၢၼ်ႇ။ ပထမၸၢၼ်ႇၼၼ်ႉၼႆႉၵေႃႈ တေလႆႈလပ်းၼိဝွၼ်း လႆႈလပ်းၼိဝွၼ်း သဵင်ႁၢင်ႈဢၢႆၵၢၼ် ယႃႈသႃၵၢၼ် တုမ်ႉတိူဝ်ႉ ၸိူဝ်းၼၼ်ႉ လပ်းၼိဝွၼ်းပႅတ်ႈ ပထမ တုတိယ တတိယ ၸတုတ်ႉထၸၢၼ်ႇ မၼ်းယၢမ်ႈလႆႈသမထၵွၼ်ႇ။ ပေႃးမိူဝ်ႈမၼ်းၸမ်တေပဵၼ်တေတၢႆမႃးၼႆႉ မၼ်းသမ်ႉၶဝ်ႈသမထ ၶဝ်ႈပႆၼႂ်းပထမ တုတိယ တတိယ ပေႃးတၢႆပႆၵေႃႈ ပႆပဵၼ်ၼႂ်းမိူင်းၽွမ်ႉ ရူႇပၽွမ်ႉ ဢရူႇပၽွမ်ႉပုၼ်ႉၼႃႇႁႃႉ ပဵၼ်ၵၢမ်ႇသႂ် ပိုင်ႈဢိင်ၼိူဝ်ၵၢမ်ႇသဵင်ႈသဵင်ႈဢႃႈ။ ၵမ်းၼႆႉ ဢၼ်လေႃးၵုတ်ႉတရၼၼ်ႉၼႆႉ မၼ်းသမ်ႉပိုင်ႈဢိင်ၼိူဝ်ၵၢမ်ႇ မၼ်းယူႇၼိူဝ်ၵၢမ်ႇ။ ပေႃးမိူဝ်ႈၼႆႉ မၼ်းယင်းတိုၵ်ႉမီးၵၢမ်ႇယူႇၼႆ ယင်းတေလႆႈတၢႆၵိူတ်ႇယူႇ ၼႃႇ။ ပေႃးဝႃႈမၼ်းဢမ်ႇမီးၵၢမ်ႇယဝ်ႉၼႆၵေႃႈ ႁဝ်းၵေႃႈဢမ်ႇလူဝ်ႇတၢႆၵိူတ်ႇထႅင်ႈ။ ပေႃးဝႃႈယင်းတိုၵ်ႉမီးၵၢမ်ႇယူႇၼႆၵေႃႈ တေလႆႈတၢႆၵိူတ်ႇယူႇ။ ၵွပ်ႈပိူဝ်ႈၼၼ် ၵေႃႈၶိုဝ်းဝႃႈ ပေႃးဝႃႈႁဝ်းၶႂ်ႈယူႇၼိူဝ်ၵၢမ်ႇလႆႈၼႆၵေႃႈ ႁဝ်းၵေႃႈတေလႆႈႁဵတ်း ၸၼ်ႉလေႃးၵုတ်ႉတရ။ ၸၼ်ႉလေႃးၵုတ်ႉတရၼၼ်ႉၼႆၵေႃႈ ႁဝ်းၽႃႈဝၢင်းပႅတ်ႈၵၢမ်ႇ တုၵ်ႉၵေႃႈဢမ်ႇၶီ လီမႃးၵေႃႈဢမ်ႇၼႅတ်ႈ သိူဝ်းပူၼ်ႉလီပူၼ်ႉလိူဝ်။ ၸွင်ႇဝႃႈ တီႈႁဝ်းမႃးၽိုၵ်းယူႇမိူဝ်ႈလဵဝ်ၼႆႉၼႆၵေႃႈ တုၵ်ႉၶမႃးၵေႃႈယဝ်ႉဢႃႈ၊ ႁဝ်းလႆႈႁဵတ်းသင်ဝႆႉၵေႃႈယဝ်ႉဢႃႈ၊ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ ႁဝ်းၵေႃႈဢမ်ႇဢဝ်မႃးၶဝ်ႈဢူၵ်းၶဝ်ႈၸႂ် ၼႂ်းၵၢၼ်ဢၵုသလ တင်းမူတ်းတင်းသဵင်ႈ တီႈဢၼ်ႁဝ်းလႆႈ ဢူႈၸဵၼ်ၸႃးဝႆႉ လွင်ႈဢၼ်မၼ်းလီၸိူဝ်းၼၼ်ႉ ဢၼ်ၵဝ်ႇဢၼ်လင်ႁဝ်းၸိူဝ်းၼၼ်ႉၵေႃႈ ဢမ်ႇပေႃးလီပႆၸဵၼ်ၸႃး ဢမ်ႇပေႃးလီဢဝ်မႃးလၢတ်ႈ ဢမ်ႇပေႃးလီဢဝ်မႃးႁဵတ်း။ ဢၵုသူဝ်ႇၵဝ်ႇၵေႃႈ ယႃႇပေဢဝ်မႃးၶုၵ်းၸႂ်လႆႈ၊ ဢၵုသူဝ်ႇမႂ်ႇ တီႈဢၼ်ယင်းဢမ်ႇပႆႇယၢမ်ႈၸဵၼ်ၸႃး ဢမ်ႇပႆႇယၢမ်ႈလၢတ်ႈ ဢမ်ႇပႆႇယၢမ်ႈႁဵတ်းၼၼ်ႉၵေႃႈ ဢမ်ႇဢဝ်မႃးၸဵၼ်ၸႃး ဢမ်ႇဢဝ်မႃးလၢတ်ႈ ဢမ်ႇဢဝ်မႃးႁဵတ်း။ ၼႆႉႁဝ်း ဢၵုသူဝ်ႇမႂ်ႇၵေႃႈ ဢမ်ႇႁႂ်ႈၵိူတ်ႇ၊ ဢၵုသူဝ်ႇၵဝ်ႇၼႆႉၵေႃႈ ဢမ်ႇႁႂ်ႈဢွၵ်ႇ။ ဢၼ်ၼႆႉ ၵုသူဝ်ႇမႂ်ႇၼႆႉ ႁႂ်ႈမၼ်းၵိူတ်ႇ၊ ၵုသူဝ်ႇမႂ်ႇဢၼ်ဝႃႈၼၼ်ႉ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ႁွင်ႉၵုသူဝ်ႇမႂ်ႇ ၵုသလမႂ်ႇ။ ၵုသလၵဝ်ႇ တီႈဢၼ်ႁဝ်းယၢမ်ႈႁဵတ်းဝႆႉၼၼ်ႉၼႆႉၵေႃႈ ႁႂ်ႈလႆႈပႂ်ႉၸွမ်းတူဝ်ႁဝ်းၵူႈၶိင်ႇ၊ ႁႂ်ႈလႆႈထိင်းဝႆႉ ၼႂ်းတူဝ်ၼႂ်းၸႂ်ႁဝ်းၵူႈၶိင်ႇ။ ႁဝ်းယၢမ်ႈႁဵတ်းလႃႈ လွင်ႈတၢင်းလီသင်ဝႆႉၼႆႉၵေႃႈ ဢီႈၵေႇသုတ်းမၼ်းၵေႃႈ ၶႅၼ်းၼိူဝ်ႁဝ်းတေပႆဝူၼ်ႉလွင်ႈဢၼ်မၼ်းလီၼၼ်ႉၼႃႇ။ ၵုသူဝ်ႇမႂ်ႇဢၼ်ဝႃႈၼၼ်ႉ ႁဝ်းလႆႈယၢင်ႈတၢင်းမိူဝ်ႈလဵဝ်ၼႆႉ ဢၼ်ႁဝ်းဝူၼ်ႉ လူၺ်ႈၼႂ်းၶၼ် ၼႂ်းတူဝ်ၼႂ်းၸႂ် လႄႈၵေႃႈ ဝၢင်းႁႂ်ႈပဵၼ်ဢၼတ်ႉတႃႇၼႆႉ ႁွင်ႉပဵၼ်ၵုသလမႂ်ႇ မၼ်းယူႇၼိူဝ်ၵမ်တင်းသဵင်ႈ မၼ်းတတ်းၵမ်လႆႈၼႆႉ ပဵၼ်ဝိပသ်သၼႃႇၼႆႉ တတ်းၵမ်လႆႈ။ တၢင်းမဵဝ်းၼႆႉ မၼ်းတတ်းဢမ်ႇလႆႈ။ ဢၼ်ပိူၼ်ႈဝႃႈ ပႆတတ်းၵမ်ဝႃႈ ပႆႁဵတ်းတႂ်ႈႁဵတ်းၼိူဝ် ပေႃးတၢၼ်းဢၼ်ၼႆႉဢၼ်ၼၼ်ႉၼႆႉ ၵမ်မၼ်းတေမူတ်း ၼႆ မၼ်းပဵၼ်လႆႈ မၼ်းၸၢင်ႈတတ်းလႆႈၵမ်တူဝ်ၼၼ်ႉ။ လူဝ်ႇၵမ်သိၼ် ပေႃးသိၼ်မၼ်ႈမႃးၵေႃႈ ၵမ်ၼႆႉသဵင်ႈဢႃႈ မၼ်းၵမ်လႆႈ မၼ်းတတ်းလႆႈ။ လိူဝ်သေဝိပသ်သၼႃႇၼႆႉၼႃႇ မၼ်းတေတတ်းလႆႈ မၼ်းတေသုတ်းသဵင်ႈၸၢတ်ႈၼႆႉ ၵမ်မၼ်းဝႃႈၼၼ်။ ႁဝ်းဝႃႈတီႈၵေႇသုတ်းမၼ်းၼႆႉၵေႃႈ ၵမ်လမ်ၼႆႉ မၼ်းတေသဵင်ႈလႆႈ။ ပေႃးဝႃႈ ပေႃးၵမ်လမ်သဵင်ႈယဝ်ႉၼႆ ႁဝ်းဝႃႈ ပေႃးတတ်းလႆႈပွၵ်ႈၼိုင်ႈ တတ်းဢတ်ႉတတိတ်ႉထိ ဝိၸိၵိတ်ႉသႃႇလႆႈပွၵ်ႈၼိုင်ႈၼႆၵေႃႈ မၼ်းတေပိၵ်ႉပႅတ်ႈ ဢၵုသလၵမ် ၵမ်မၼ်းပဵၼ်ၽၢႆႇၸႃႉ ၵမ်တီႈဢွၼ်ႁဝ်းတူၵ်းဢပႃႇယၽုမ်ႇတင်းသီႇၼႆႉ မၼ်းတေပိၵ်ႉပႅတ်ႈ ဢမ်ႇမီးဢႃႈ။ ၵူၺ်းၵႃႈ မၼ်းသမ်ႉတေပႆႁပ်ႉၵမ်ၶၢဝ်လႄႈ ၵမ်သႂ်ဢႃႈ။ ၵမ်လမ်ၼႆႉမူတ်းဢႃႈ။ ပေႃးပဵၼ်ၽြႃးဢရိယပုၵ်ႉၵလယဝ်ႉ ပဵၼ်ၽြႃးသေႃးတႃႇပၼ်ႇယဝ်ႉၵေႃႈ မၼ်းတေပႆသဝူၺ် တေယူႇၼႂ်းမိူင်းသဝၼ်ၸၼ်ႉၽႃႉ ယဝ်ႉၵေႃႈ ႁွတ်ႈၸွတ်ႇထိုင်တီႈမိူင်းၽြူမ်ႇ ရူႇပၽြူမ်ႇ ဢရူႇပၽြူမ်ႇၼႆႉၵေႃႈ ဢဝ်ပရိၼိပ်ႉပၢၼ်ႇပႆ။ တီႈၵေႇသုတ်းမၼ်းၵေႃႈ ႁဝ်းဢမ်ႇလႆႈႁပ်ႉဢဝ်ၼႃႇ ၵမ်တုၵ်ႉၶ ၵမ်လမ်ၼၼ်ႉ။ ပေႃးမၼ်းၶႅၼ်းၼိူဝ်ၼၼ်ႉၼႆၵေႃႈ ၵမ်ၶၢဝ်ၵေႃႈထိင်းပႅတ်ႈ။ ၼႂ်းမိူင်းသဝၼ်ၵေႃႈဢမ်ႇပႆဢႃႈ မိူင်းၶူင်းၵၢင်ၵေႃႈဢမ်ႇၵိူတ်ႇဢႃႈ ပႆၵိူတ်ႇယူႇၼႂ်းၸၼ်ႉသုတ်ႉထႃႇဝႃႇသ ၼႂ်းၸၼ်ႉဢၵၼိတ်ႉထႃႇ ႁႃႈၸၼ်ႉၼႃႇ သုတ်ႉတသႃႇ သုတ်ႉတသီႇ ဢတပႃႇ ဢဝိႁႃႇ ဢၵၼိတ်ႉထႃႇၼၼ်ႉ။ ဢၼ်ၼႆႉမၼ်းပႅတ်ႈၵမ်လမ်လႄႈ ၵမ်ၶၢဝ်ပႅတ်ႈသဵင်ႈသဵင်ႈ ၵူၺ်းၵႃႈပႆသဝူၺ်ၵမ်သႂ် ၵမ်ၶၢဝ်လမ်ၼႆႉ ႁွင်ႉဝႃႈၵမ်သႂ် ၼႆႉ ဢၼ်ၼႆႉပဵၼ်ၸၼ်ႉၽြႃးဢၼႃႇၶႃႇမီႇ ၼႂ်းၽြႃးဢရိယပုၵ်ႉၵလ ထူၼ်ႈသၢမ် ထူၼ်ႈၼိုင်ႈၼၼ်ႉၼႆႉၵေႃႈ မၼ်းတေလႆႈတၢႆထႅင်ႈၸဵတ်းပွၵ်ႈ။ သၵတႃႇၶၢမ်ႇၼၼ်ႉ မၼ်းတေလႆႈတၢႆထႅင်ႈသၢမ်ပွၵ်ႈ၊ ၽြႃးဢၼႃႇၶႃႇမီႇၼၼ်ႉ မၼ်းတေလႆႈတၢႆထႅင်ႈပွၵ်ႈၼိုင်ႈ၊ ၽြႃးဢရႁၼ်ႇၼႆႉ တိုၼ်းတၢႆဢႃႈ၊ တိုၼ်းတေလႆႈဢဝ်ပရိၼိပ်ႉပၢၼ်ႇလိပ်းလိပ်းၵမ်းလဵဝ်။ မိူဝ်ႈဢၼ်ယင်းတူဝ်ၸဝ်ႈၵဝ်ႇတိုၵ်ႉမီးယူႇၼၼ်ႉ ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇဝႃႈ ၵိလေႇသႃႇၼိရေႃးထ ၽူဝ်းထိၺၢၼ်ႇဢရႁၼ်ႇတႃႇဝႃႈ။ ပေႃးဝႃႈတၢႆပႆလႅဝ်ႉ ၶၼ်ႇထႃႇလပ်းပႆလႅဝ်ႉ ႁွင်ႉဢၼုပတိသေႇသၼိပ်ႉပၢၼ်ႇဝႃႈ။ ပိူၼ်ႈႁွင်ႉဝႃႈ ၶၼ်ႇထႃႇၼိရေႃး ၽူဝ်းထိၺၢၼ်ႇဢရႁၼ်ႇတႃႇဝႃႈ။ ၼႆႉ ပေႃးတၢႆပႆလႅဝ်ႉၵေႃႈပဵၼ် ဢမတ ႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ တီႈႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ ႁွင်ႉဝႃႈ ၶၼ်ႇထႃႇၼိရေႃး ၶၼ်ႇထႃႇၼိရေႃးထ။ ၵွပ်ႈပိူဝ်ႈမၼ်းမီးတႄႉပဵၼ်တႄႉၼႆလႄႈ ပေႃးႁဝ်းၶႂ်ႈမူတ်းၵမ်မူတ်းဝဵၼ်ၼႆၵေႃႈ ႁဝ်းၵေႃႈလူဝ်ႇလႆႈၶတ်းၸႂ်ဢဝ် ဢတ်ႉတတိတ်ႉထိ ဝိၸိၵိတ်ႉသႃႇ သွင်တူဝ်ၼႆႉ ဢၼ်ႁဝ်းမႃးၽိုၵ်းယူႇမိူဝ်ႈလဵဝ်ၼႆႉ ႁဝ်းတေတတ်းၵမ် တတ်းၵမ်ၽၢႆႇၸႃႉ တီႈၵေႇသုတ်းမၼ်းၵေႃႈ ႁဝ်းတေလႆႈတတ်းၵမ်ပႅတ်ႈ လွင်ႈၽၢႆႇလမ်ၼၼ်ႉ လွင်ႈဢၵုသလၵမ်ႇ တီႈဢၼ်တေလႆႈမႃး ႁပ်ႉတုၵ်ႉၶ ႁပ်ႉတၢင်းႁၢႆႉ တီႈမိူင်းဢပႃႇယၽုမ်ႇတင်းသီႇၼၼ်ႉ ၼႆႉၵေႃႈ မၼ်းတေပိၵ်ႉပႅတ်ႈ ယဝ်ႉၵေႃႈ တေပိုတ်ႇၽၵ်းတူၼိပ်ႉပၢၼ်ႇ။ ၼႆႉ ပေႃးႁဝ်းမေႃ ဢဝ်ၸႂ်ဢဝ်တိုဝ်းဢဝ်ၵမ် ၼႆႉၵေႃႈ မၼ်းၵေႃႈ ဢမ်ႇၸႂ်ႈဝႃႈ မီးသင်ၼမ်တႄႉ။ ဢဝ်မႃးၼင်ႈ ပေႃးမၼ်းၸဵပ်းၵူၼ်ႈၶိုၼ်ႈ မွႆႈၵႅၼ်ႇမႃးၵေႃႈ တုၵ်ႉၶမၼ်းၵိူတ်ႇၶိုၼ်ႈမႃး ၸဵပ်းမၼ်းၵိူတ်ႇၶိုၼ်ႈမႃး။ တွင်းဝႃႈ ၼင်ႇတြႃးၼႆႉ ၼႆႉၵေႃႈ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ။ ပေႃးတုၵ်ႉၶၵိူတ်ႇ ၸဵပ်းၵိူတ်ႇမႃးယဝ်ႉၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ ၶႃၶိုၼ်ႈၶႃၼႆႉ ဢမ်ႇမီးၼေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ ဢႅဝ်ၶိုၼ်ႈဢႅဝ်ၼႆႉ ဢမ်ႇမီးၼေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ တွင်ႉၸဵပ်းတွင်ႉၼႆႉၵေႃႈ ဢမ်ႇမီးၼေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ တူဝ်ၵွၼ်ႇတူဝ်ၶိုၼ်ႈတူဝ်ၼႆႉၵေႃႈ ဢမ်ႇမီးၼေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ တူဝ်ၼႆႉ ဢမ်ႇၸႂ်ႈၶွင်ၵူ ဢၼတ်ႉတႃႇ။ ၵေႃႈသရုပ်ႉၵေႃႈ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ မၼ်းၸဵပ်းဢဝ်တီႈလႂ်ၵေႃႈယဝ်ႉ။ ဢၼ်ၼႆႉ ၽၢၵ်ႇၵၢၼ်ၼိုင်ႈ။ ၸွင်ႇဝႃႈ ဢၼ်မၼ်းႁၵ်ႉၼႃလိူဝ်တူဝ်ၼႆႉ သမ်ႉပဵၼ်ၸႂ်ဢႃႈ ၼႆႉ။ ပေႃးဝႃႈ ၸဵပ်းၶိုၼ်ႈ ၸဵပ်းၶိုၼ်ႈ ၵႅၼ်ႇၶိုၼ်ႈ သုတ်းဢွၵ်း သုတ်းပၵ်း သုတ်းပိူင်ဢႃႈ ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇဢႃႈ ၵေႃႈတေလႆႈႁတ်းဢႃႈ။ ၵိူတ်ႇမႃးၵေႃႈတေတၢႆၵႂႃႇလူး တၢင်းၼႃႈၼၼ်ႉ လိူဝ်သေတၢႆမၼ်းဢမ်ႇမီးဢႃႈ။ ပေႃးၸၼၼ်ႉ ႁဝ်းမႃးပတိပတ်ႉထမ်းယဝ်ႉၼႆၵေႃႈ ၶိုဝ်းမၼ်းတၢႆၼႂ်းထမ်းဢႃႈ။ ၶွၼ်ႈၼႆႉ မၼ်းတၢႆ၊ ၵိလေႇဢႃႈ မၼ်းတေတၢႆ၊ ဢတ်ႉတ မၼ်းတေတၢႆ။ ယႃႇပေထၢင်ႇဝႃႈ ၶွၼ်ႈမၼ်းတၢႆ၊ ၽႂ်တၢႆၵေႃႈ မၼ်းသုမ်းဢႃႈ။ ႁဝ်းလူဝ်ႇႁတ်းၸုၼ်ႉ ႁတ်းၽႃႈ ႁတ်းဝၢင်း ၸႂ်ၶႂ်ႈပုတ်းၵေႃႈ တိူင်းမၼ်းဢႃႈ။ ယႃႇပေၵူဝ် ယႃႇပေႁၵ်ႉတူဝ်ၵူဝ်တၢႆ။ တၢႆၼႂ်းထမ်းၼႆႉ လီလိူဝ်ပိူၼ်ႈ။ ပေႃးၸၼၼ်ၼႆၵေႃႈ ႁဝ်းၵေႃႈတေလႆႈဝၢင်းၸႂ်တူဝ်ၼၼ်ႉ။ ဢေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵူလူး၊ တၢႆၵေႃႈတိူင်းမၼ်းဢႃႈ၊ ဢမ်ႇၸႂ်ႈၶွင်ၵူလူး ဢမ်ႇၸႂ်ႈၶွင်ႁဝ်းလူး ပဵၼ်ဢၼတ်ႉတႃႇ။ တၼ်းၼႆႉသၢမ်မႃးၼႆႉ မၼ်းၸဵပ်းၶိုၼ်ႈ တုၵ်ႉၶၶိုၼ်ႈ လိူဝ်ဢွၵ်းလိူဝ်ၸႂ်ၶိုၼ်ႈ၊ တူဝ်ၵေႃႈႁၢႆပႆတၢင်းလႂ်ၵေႃႈဢမ်ႇႁူႉ၊ ၸႂ်ၼႆႉၵေႃႈႁၢႆပႆတၢင်းလႂ်ဢမ်ႇႁူႉ၊ ပေႃးမၼ်းၼင်ႈၵေႃႈ ၸဵပ်းၵမ်းလဵဝ်။ တၢင်းဢွၵ်ႇၵေႃႈမႃး တၢင်းတူၵ်းၵေႃႈမႃး တၢင်းႁွၼ်တႂ်ႈၵေႃႈမႃး တၢင်းႁွၼ်ၼိူဝ်ၵေႃႈမႃး မႃးၸူႉတုမ်ၵၼ်ၵမ်းလဵဝ်ဢႃႈ။ ပေႃးမၼ်းၼင်ႈၵေႃႈ တေလႆႈႁတ်းၸုၼ်ႉၼင်ႇၵၼ်မၼ်းဢႃႈ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ၊ တုၵ်ႉၶၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ ၸွင်ႇဝႃႈ ဢၼ်တီႈမၼ်းၸုၼ်ႉၽႃႈဝၢင်းယၢပ်ႇလိူဝ်ပိူၼ်ႈၼၼ်ႉ မိူဝ်ႈႁဝ်းဢမ်ႇပႆႇၸဵပ်းတႄႉ ဢမ်ႇပႆႇထိုင်တူဝ်ထိုင်ၸႂ်တႄႉၼႆၵေႃႈ ႁဝ်းၵေႃႈပႆၶုၵ်းၸႂ်လႆႈပိူၼ်ႈယူႇတိၵ်းတိၵ်းဢႃႈ။ ၵမ်းၼႆႉ ပေႃးဝႃႈမၼ်းၸဵပ်းၵွၼ်ႇၶိုၼ်ႈမႃးယဝ်ႉၼႆ ပိူၼ်ႈၼႆႉ မၼ်းႁၢႆပႆတီႈလႂ်ၵေႃႈဢမ်ႇႁူႉဢႃႈ။ ဢၼ်မၼ်းႁၵ်ႉၼႃလိူဝ်ပိူၼ်ႈၼႆႉ ပဵၼ်ၵဝ်ၼႆႉၵမ်းလဵဝ် ပဵၼ်တူဝ်ၵူၼႆႉၵမ်းလဵဝ်။ ႁၵ်ႉၼႃလိူဝ်ပိူၼ်ႈတင်းသဵင်ႈၼႆႉ ဢမ်ႇမိူၼ်ၼင်ႇႁၵ်ႉတူဝ်ၸဝ်ႈၵဝ်ႇဢႃႈ။ ၸိူင်ႉတီႈႁၼ်ဢႃႈ ၸဵပ်းဝႃႈ ၵႅၼ်ႇဝႃႈ ၶိုၼ်ႈဝႃႈ မွႆႈဝႃႈ သႅပ်ႇဝႃႈ ႁွၼ်ႉၼႆႉ မၼ်းၵိူတ်ႇၶိုၼ်ႈမႃးတီႈတူဝ်။ ၸွင်ႇဝႃႈ ဢၼ်မၼ်းႁၵ်ႉၼႃလိူဝ်တူဝ် သမ်ႉပဵၼ်ၸႂ်၊ ဢၼ်မၼ်းႁၵ်ႉၼႃလိူဝ်ၸႂ် သမ်ႉပဵၼ်ၸဵပ်း၊ ဢၼ်မၼ်းႁၵ်ႉၼႃလိူဝ်ၸဵပ်း သမ်ႉပဵၼ်ၽဝမၢႆတၢင်းၼႃႈ။ မၼ်းၵေႃႈပဵၼ်ၸိူင်ႉၼႆပႆတိၵ်းတိၵ်း။ ပေႃးဝႃႈမၼ်းပေႃႇမႃးတီႈတူဝ်ၼႆၵေႃႈ ႁႂ်ႈႁဝ်းဝၢင်းဝႃႈ ဢေႃႈ တူဝ်ၼႆႉဢမ်ႇၸႂ်ႈၶွင်ၵူ၊ ပေႃႇမႃးတီႈၸႂ်ၼႆၵေႃႈ ဝၢင်းၸႂ်ဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵူ၊ ပေႃႇမႃးတီႈၸဵပ်းၼႆၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၶွင်ၵူ ဢၼတ်ႉတႃႇ။ ဢၼ်ၼႆႉၵေႃႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်သင် ႁၼ်တုၵ်ႉၶ၊ ထမ်းၸႂ်ႈႁူႉသင် ႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတႃႇ။ ထမ်းမီးႁၼ် ႁၼ်သင် ႁၼ်ၸဵပ်း၊ ထမ်းၸႂ်ႈႁူႉသင် ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတႃႇ။ ထမ်းမီးႁၼ်တုၵ်ႉၶ၊ ထမ်းၸႂ်ႈႁူႉတုၵ်ႉၶပဵၼ်ဢၼတ်ႉတႃႇ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵူ၊ ဢမ်ႇၸႂ်ႈၶႃၵူ၊ ဢမ်ႇၸႂ်ႈမိုဝ်းၵူ၊ ဢမ်ႇၸႂ်ႈတူဝ်ၵူ၊ ဢမ်ႇၸႂ်ႈၸႂ်ၵူ၊ ဢမ်ႇၸႂ်ႈၸဵပ်းၵူ။ ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတႃႇ။ ထမ်းမီးႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶွမ်ႈတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ၵိူတ်ႇ လပ်း။ ႁွင်ႉဝႃႈ ထမ်းမီးႁၼ်။ ထမ်းၸႂ်ႈႁူႉ ဢၼ်တီႈမၼ်းၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶွမ်ႈတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ယွတ်ႇ ၵိူတ်ႇ ၵိူတ်ႇ လပ်း လပ်းၼႆႉ ပဵၼ်ဢၼတ်ႉတႃႇ။ ႁၼ်ယူႇ ႁူႉယူႇ မီးယူႇ ယွမ်းႁပ်ႉ ဝၢင်း ပဵၼ်ဢၼတ်ႉတႃႇ။ ႁၼ်ၸဵပ်း ႁူႉၸဵပ်း မီးၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတႃႇ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉၸဵၼ်ႇၸႃႇယၢဝ်းယၢဝ်း ၶၢဝ်းယၢမ်းမၼ်းႁိုင်ႁိုင် ယႃႇပေဝႃႈဝႆးပူၼ်ႉ ယႃႇပေဝႃႈထိုင်ပူၼ်ႉ။ တီႈဢၼ်ႁဝ်းႁၼ်လႄႈ တီႈဢၼ်ႁဝ်းဝူၼ်ႉၸဵၼ်ႇၸႃႇၼၼ်ႉ ႁႂ်ႈမၼ်းပေႃးၽဵင်ႇပဵင်းၵၼ်ပႆ။ ဝူၼ်ႉပိၸႃရၼႃ ၸူၼ်ၸဵပ်းၼၼ်ႉႁၢႆပႆ၊ ဝူၼ်ႉပိၸႃရၼႃ ၸူၼ်တုၵ်ႉၼၼ်ႉႁၢႆပႆ။ ဢၼ်လႂ်တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတႃႇလႆႈ။